မႂ်ႇသုင်ၶႃႈ။ ၵမ်ႈၽွင်ႈထၢမ်ႁႃ လွၵ်းမိုဝ်းသႅၼ်းၼုမ်ႇမႂ်ႇ ႁၢႆၵႂႃႇတၢင်းလႂ် ဢမ်ႇႁၼ်ၼႂ်း ပလေးသတူဝ်း ယဝ်ႉၼႆၶႃႈၼေႃႈ။ ၶႃႈၵေႃႈတေမႃးႁႃၼႄပီႈၼွင်ႉၶဝ်။ မၼ်းတေၵႂႃႇယူႇၼႂ်း ၵူးၵိူဝ်ႇ ၶရူမ်း ၶႃႈၼေႃႈ။ တေႃႈလဵဝ်ၼႆႉ မၼ်းမီးၼႂ်း ပလေးသတူဝ်း ယဝ်ႉၶႃႈၼေႃႈ။ ႁဝ်းၵေႃႈတေၵႂႃႇတီႈ ၶရူမ်း ၼႆၶႃႈၼေႃႈ။ ဢၼ်တီႈလိူင်ၶဵဝ်လႅင်သွမ်ႇၼႆႉၼႃႇ။ ႁဝ်းၵေႃႈမႃးတႅမ်ႈႁႃဝႃႈႁိုဝ် သႅၼ်းၼုမ်ႇ SNM ၶီးပွတ်ႉ ၼႆၶႃႈၼေႃႈ။ ၵမ်းသႂ်ႇၸိုဝ်ႈတဵမ် ပေႇတႃႇ 1 ၼႆၶႃႈၼႃႇ။ ၸိုဝ်ႈမၼ်းၼႆႉတႄႉ သႂ်ႇ APK တၢင်းလင်ၵႂႃႇထႅင်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွၵ်းမိုဝ်းတီႈထုၼ်းၵျေႃႉၶႃႈၼေႃႈ။ သႅၼ်းဝီႁဵတ်းဝႆႉၶႃႈၼေႃႈ။ ၼႆၶႃႈၼေႃႈ။ ၶိုၼ်းမႃးပၼ် ပေႃးၶႃႈတေယၢမ်ႈလူတ်ႇၼႂ်း apkpure.com ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းတူဝ်ၼႆႉ ၼႆၶႃႈၼေႃႈ။ ၶႃႈ တၢဝ်းလူတ်ႇ ဢၼ်ၼႆႉၵေႃႈပဵၼ် မႅၵ်ႉၵႃႇပၢႆႉ။ ဢၼ်ၼႆႉၵေႃႈထႅင်ႈလၢႆးၼိုင်ႈၶႃႈၼေႃႈ။ သင်ဝႃႈၽႂ်ဢမ်ႇမီး ပလေးသတူဝ်း ဢမ်ႇလႆႈသႂ်ႇ ၵျီႇမေးလ် ဝႆႉၼႂ်း ပလေးသတူဝ်း ၼႆၵေႃႈ မႃးလူတ်ႇၸိူင်ႉၼႆလႆႈၶႃႈၼေႃႈ။ ၶႃႈ တဵၵ်း ဢူဝ်ႇၶေႇ ၶႃႈ။ ဢူဝ်ႇၶေႇ တေတၢဝ်းလူတ်ႇပၼ်တၢင်းတႂ်ႈၼႆႉၶႃႈ။ တဵၵ်းၼႆႉဝႆႉ တၢဝ်းလူတ်ႇ ၼႆႉၶႃႈၼေႃႈ။ ဢူဝ်ႇ ဢူဝ်ႇၶေႇ လူတ်ႇယဝ်ႉယဝ်ႉ ၼႆႉၼႃႇ။ တၢင်းတႂ်ႈၼႆႉ ႁဝ်းၵေႃႈ ဢူဝ်ႇပႅၼ်ႇ သင်ဝႃႈဢမ်ႇႁၼ်ၵၼ်ၼႆၵေႃႈ မႃးတီႈၼႆႈ မႃးတၢင်းၼႂ်းၼႆႉၵေႃႈလႆႈ တူဝ်ၼႆႉၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ တဵၵ်းပၼ် ဢိၼ်ႇသတေႃး ဢူဝ်ႇပႅၼ်ႇ ၼႆၶႃႈၼေႃႈ။ ၼႃႈတႃတေမိူၼ်ၼႆ တဵၵ်းတူဝ်ၼႆႉတင်းၶႃႈ။ ပိုတ်ႇၸႂ်ႉလွၵ်းမိုဝ်းသႅၼ်းၼုမ်ႇမႂ်ႇၼႆၶႃႈၼေႃႈ။ ပိုတ်ႇမၢႆၼႆႉပၼ် ဢူဝ်ႇၶေႇ ဢူဝ်ႇၶေႇ တိုၵ်း ဢၼ်ၼႆႉမၼ်းပၼ် ဢၼ်ၼၼ်ႉၶႃႈၼေႃႈ။ ႁဝ်းတေလႆႈပိၵ်ႉပိုတ်ႇၶိူင်ႈပၼ်မၼ်းၵွၼ်ႇၼႃႇ ထိုင်ၸႃႉပိုတ်ႇၸႂ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ႁူၼ်ၶိုၼ်းၵွၼ်ႇ။ ၵွၼ်ႇတေပိၵ်ႉၼႆႉ မၼ်း ဝီႇတီႇဢူဝ်ႇမၼ်းတေဢမ်ႇၵပ်းတၢမ်းၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈတေၼႄၵၼ်ၼႂ်းမူတ်းမူတ်းႁေၵေႃႈ ၸင်ႇၵွႆႈႁႂ်ႈပီႈၼွင်ႉၶဝ်ပိၵ်ႉဢဝ်ႁင်းၵူၺ်းၶႃႈၼေႃႈ။ ပေႃးပိုတ်ႇၸႂ်ႉဢၼ်ၼႆႉယဝ်ႉၶႃႈၼေႃႈ ဢၼ်ၼၼ်ႉၼႃႇ ပေႃးပိုတ်ႇယဝ်ႉ ႁဝ်းၵေႃႈမႃးလိူၵ်ႈၸႂ်ႉတူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ။ ယဝ်ႉၵေႃႈ လိူၵ်ႈပဵၼ်တူဝ်ၼႆႉၶႃႈၼေႃႈ၊ သႅၼ်းၼုမ်ႇမႂ်ႇၶႃႈၼေႃႈ။ ဢေႃႈၶႃႈ လိူၵ်ႈပဵၼ်သႅၼ်းၼုမ်ႇမႂ်ႇ ယဝ်ႉၵေႃႈ လိူၵ်ႈၽႃႇသႃႇၶႃႈၼေႃႈ၊ တူဝ်တၢင်းၼိူဝ်သုတ်းၼႆႉ တူဝ်ၼႆႉ ပိၵ်ႉပႅတ်ႈႁေ ယဝ်ႉၵေႃႈ လိူၵ်ႈ ယၢင်းၽွင်ႈ တႆးၼေႃႈ၊ ဢင်းၵိတ်ႉ ထႆးၼေႃႈ။ ဢၼ်ၼႆႉ ၸၢမ်းတူၺ်းမၼ်းပႆလႆႈ။ ဢေႃႈ မႃးယူႇၶႃႈ။ ၼႆႉၶႃႈၼေႃႈ၊ ၼႆႉပဵၼ်လွၵ်းမိုဝ်းသႅၼ်းၼုမ်ႇမႂ်ႇၶႃႈၼေႃႈ။ တ ဢေ တေ၊ ၼ ဢေ ၼေ၊ ပ ဢေ ပေ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တႅမ်ႈၸွမ်းပိူင် ၼႆႉၶႃႈ။ သင်ဝႃႈ ၽႂ်ၶႂ်ႈၸွမ်းပိူင်ထၢတ်ႈလိၵ်ႈ ၼႆၶႃႈၼေႃႈ။ ဢၼ်တီႈမီးတူင်ႇၶႆႇပႃၼၼ်ႉၶႃႈ ႁဝ်းၵေႃႈဢဝ်ၼႆႉဢွၵ်ႇႁေ သင်ဝႃႈ ဢမ်ႇၶႂ်ႈတႅမ်ႈၸွမ်းပိူင်ထၢတ်ႈလိၵ်ႈၼႆၵေႃႈ တဵၵ်းမၢႆထုၵ်ႇပၼ်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ လၢႆးၸႂ်ႉမၼ်းၵေႃႈ လွၵ်းမိုဝ်း ၵူႈဢၼ်ၼၼ်ႉၵေႃႈ တေဢမ်ႇပေႃးပိူင်ႈယၢင်ႈၵၼ်ၼမ်ၶႃႈၼေႃႈ၊ တေငၢႆႈငၢႆႈၵၼ်ၵေႃႈ ဝူၼ်ႉဝႃႈတေပဵၼ်ၽွၼ်းလီတႃႇပီႈၼွင်ႉႁဝ်းယူႇၶႃႈၼေႃႈ။ ၶလိပ်ႉၼႆႉၵေႃႈ ယွၼ်းမႂ်ႇသုင်ပီႈၼွင်ႉႁဝ်းၵၼ်ၶႃႈ။ မႂ်ႇသုင်ၶႃႈ။